မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ် တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၶွမ်ႇသျိၼ်ႇပၢင်လိူၵ်ႈတင်ႈ ဢၼ်ပဵၼ်ၸႂ်သိုၵ်းမၢၼ်ႈၼၼ်ႉ တေႁူပ်ႉထူပ်းတင်း ပႃႇတီႇၵၢၼ်မိူင်းထႅင်ႈ ၼႂ်းလိူၼ်ၼႆႉ။ ၶွမ်ႇသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် UEC ဢၼ်သိုၵ်းမၢၼ်ႈလိူၵ်ႈတင်ႈ ႁူဝ်ပဝ်ႈမႂ်ႇ ဝႆႉယိုတ်းဢမ်ႇၼၢတ်ႈၼၼ်ႉ တႅမ်ႈလိၵ်ႈၽိတ်ႈမွၵ်ႇထိုင် ပႃႇတီႇၵၢၼ်မိူင်း ၼႂ်းမိူင်းႁူမ်ႈတုမ် တႃႇႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇ ၼႆယဝ်ႉ။ မိူဝ်ႈဝၼ်းထီႉ 13 လိူၼ်မေႇ ပီ 2021 လိူၼ် 6 မႂ်ႇ 3 ၶမ်ႈ ပီတႆး 2115 ၼီႈ ပႃႇတီႇၵၢၼ်မိူင်းၵမ်ႈၽွင်ႈ ယိုၼ်ယၼ်လၢတ်ႈတီႈသိုဝ်ႇၶၢဝ်ႇဝႃႈ လႆႈႁပ်ႉလိၵ်ႈၽိတ်ႈမွၵ်ႇ ၶွမ်ႇသျိၼ်ႇပၢင်လိူၵ်ႈတင်ႈ တႃႇႁူပ်ႉထူပ်းၵၼ် တီႈဝဵင်းၼေႇပျီႇတေႃႇ ၼႂ်းဝၼ်းထီႉ 21 လိူၼ်မေႇ ပီ 2021 လိူၼ် 6 မႂ်ႇ 11 ၶမ်ႈ ပီတႆး 2115 ၼီႈၼႆႉလႄႈ ႁႂ်ႈတူဝ်တႅၼ်းပႃႇတီႇ ၼိုင်ႈၵေႃႉ ၶိုၼ်ႈႁွတ်ႈ ၼႆယဝ်ႉ။ ၼႂ်းပၢင်ႁူပ်ႉထူပ်း ပႃႇတီႇၵၢၼ်မိူင်း ပွၵ်ႈၵမ်းၼႆႉ လၢမ်းၶၢတ်ႈဝႆႉဝႃႈ တေဢုပ်ႇဢူဝ်းလွင်ႈ လၢႆးၸႅၵ်ႇၽေၶိုင်ႈၵၢင် PR လႄႈ လွင်ႈပၢင်လိူၵ်ႈတင်ႈ ဝႃႈၼႆ။ မိူဝ်ႈပူၼ်ႉမႃး ဝၼ်းထီႉ 26 လိူၼ်ၾႅပ်ႇဝႃႇရီႇ ပီ 2021 ၼၼ်ႉ ၶွမ်ႇသျိၼ်ႇပၢင်လိူၵ်ႈတင်ႈ ၶွင်ႇသီႇသိုၵ်းမၢၼ်ႈ တင်းပႃႇတီႇၵၢၼ်မိူင်း ယၢမ်ႈႁူပ်ႉထူပ်းၵၼ်မႃးယဝ်ႉသေ မိူဝ်ႈၼၼ်ႉ ပႃႇတီႇၵၢၼ်မိူင်း 53 ပႃႇတီႇ ၶိုၼ်ႈႁွတ်ႈဢုပ်ႇဢူဝ်း ၼႆယဝ်ႉ။ မိူဝ်ႈၽွင်းၼၼ်ႉ ပႃႇတီႇၵၢၼ်မိူင်း ဢၼ်ၸိုဝ်ႈသဵင်လိုဝ်းလင် မိူၼ်ၼင်ႇ ပႃႇတီႇၼူၵ်ႉယုင်း NLD၊ ပႃႇတီႇႁူဝ်သိူဝ် SNLD လႄႈ ပႃႇတီႇၵၢၼ်မိူင်းထႅင်ႈ 36 ပႃႇတီႇတႄႉ ဢမ်ႇၶိုၼ်ႈႁွတ်ႈပၢင်ၵုမ် ၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ် တင်းသဵင်ႈၶႃႈ။ မႂ်ႇသုင်ၶႃႈ။